မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးလဵၼ်ႈၽဵင်း ဢိၼ်ႇထရူဝ်ႇၽဵင်း ၸႂ်ထိုင်မိူင်းပၼ်ႇၼႆၶႃႈ။ မီးတႆးၵေႃႉၶဝ်မၢင်ၵေႃႉထၢမ်မႃးၼႆၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးလဵၼ်ႈၼႄ လၢႆးငၢႆႈငၢႆႈၼႆၶႃႈ။ ပိုၼ်ႉထၢၼ်ငၢႆႈငၢႆႈ ဢဝ်ၼႂ်းပိုၼ်ႉထၢၼ်မၼ်းသေ မႃးလၢတ်ႈၼႄၼႆၶႃႈ။ ၼႂ်းဢၼ်ႁႃႈမဵဝ်း ဢၼ်ၶႃႈယၢမ်ႈႁဵတ်းလူင်းဝီႇတီႇဢူဝ်ႇဢၼ်ၼိုင်ႈ လၢႆးယၢႆႉသႂ်ႇၵီႇတႃႇႁႃႈမဵဝ်းၼႆႉ ပေႃးဝႃႈၽႂ်ပႆႇယၢမ်ႈတူၺ်းၼႆၵေႃႈ ၶဝ်ႈတူၺ်းၶိုၼ်းလႆႈၼႆၶႃႈၼေႃႈ။ ၶႃႈတႅမ်ႈႁူဝ်ၶေႃႈဝႃႈ လၢႆးယၢႆႉသႂ်ႇၵီႇတႃႇႁႃႈမဵဝ်းၼႆၶႃႈ။ ဢၼ်ၼၼ်ႉ ၶႃႈတေဢဝ်ၼႂ်းၼၼ်ႉၶိုၼ်းမႃးလဵၼ်ႈၼႄၵွၼ်ႇၶႃႈၼေႃႈ။ ၶႃႈတေဢဝ်ၼႂ်းႁႃႈမဵဝ်း မၢႆထီႉသီႇၼႆၶႃႈၼေႃႈ။ မၢႆထီႉသီႇပဵၼ်ဢၼ်ၼႆႉၶႃႈ။ ပဵၼ်ၼႆၶႃႈၼေႃႈ။ ပဵၼ်ၼႆၶႃႈ။ ၵမ်းၼႆႉ ပေႃးမႃးလဵၼ်ႈၸွမ်းၽဵင်းၼႆ ႁဝ်းၵေႃႈ ပိၼ်ႇၶွတ်ႉႁႂ်ႈမိူၼ်ၸွမ်းၽဵင်းၶႃႈၼေႃႈ။ ၵူၺ်းၵႃႈၼႆ ႁဝ်းတေလၢတ်ႈၼႄ ဢိၼ်ႇထရူဝ်ႇ ၵမ်းဢွၼ်တၢင်းသုတ်းၶႃႈၼေႃႈ။ ၵမ်းဢွၼ်တၢင်းသုတ်းၼၼ်ႉတႄႉၵေႃႈ ၸိူင်ႉၼႆၶႃႈၼေႃႈ။ ၵမ်းဢွၼ်တၢင်းသုတ်းၼႆႉ ဢိၼ်ႇထရူဝ်ႇ ၵမ်းဢွၼ်တၢင်းသုတ်း ႁဝ်းလူဝ်ႇလႆႈႁူႉ လၢႆးယၢႆႉသႂ်ႇၵီႇတႃႇ။ ၶႃႈတေသပ်းလႅင်းၼႄ တီႈၼႆႈဢိတ်းၶႃႈၼေႃႈ။ မိူဝ်ႈတႄႇၸႃႉၼႆႉ မၼ်းပဵၼ်ၶွတ်ႉ A မၢႆၼႃႇၼႆၵေႃႈ ၼိဝ်ႉပုၵ်ႉ ပေႃးပဵၼ်ၶွတ်ႉ A မၢႆၼႃႇ ၶွတ်ႉ A မၢႆၼႃႇ ၶွတ်ႉ A လူင်းမႃးၸိူင်ႉၼႆ ၶွတ်ႉ C ၸိူင်ႉၼႆ ၼိဝ်ႉပုၵ်ႉၼႆႉ မၼ်းတေဢဝ်ပုၼ်ႈၽွၼ်းဝႆႉတီႈၼႆႈၶႃႈၼေႃႈ။ ပေႃးပဵၼ်ၶွတ်ႉ G ၶွတ်ႉ E မၢႆၼႃႇ ၶွတ်ႉဢၼ်ယူႇတၢင်းၼိူဝ်ၸိူင်ႉၼႆ ၼိဝ်ႉပုၵ်ႉၼႆႉ တေယူႇၵႃႈၼႆႈၶႃႈၼေႃႈ။ မိူၼ်ၸိူင်ႉၼႆၼႃႇ သၢမ်ၼိဝ်ႉၼႆႉ လႆႈယူႇတီႈလဵဝ်ၶႃႈ။ သၢမ်ၼိဝ်ႉၼႆႉလႆႈ ၸႂ်ႉဢဝ်ပုၼ်ႈၽွၼ်း ၵေႃႉသဵၼ်ႈသဵၼ်ႈၼႆၶႃႈၼေႃႈ။ ဢဝ်ပုၼ်ႈၽွၼ်းၵေႃႉသဵၼ်ႈသဵၼ်ႈ ၼိဝ်ႉၸီႉၼႆႉ ႁဝ်းယႃႇပေ ၶတ်းၸႂ်ယႃႇပေဢဝ်လူင်းမႃးတၢင်းတႂ်ႈၶႃႈၼေႃႈ။ ပေႃးလူဝ်ႇလဵၼ်ႈတၢင်းတႂ်ႈၵေႃႈ ဢဝ်ၼိဝ်ႉတၢင်းတႂ်ႈလဵၼ်ႈလႆႈ။ ပေႃးၸိူင်ႉၼၼ် ႁဝ်းတေၶႅၼ်ႇလႆႈဝႆးၼႆၶႃႈ။ ႁဝ်းတေဢမ်ႇၵၢင်ႇ ပေႃးဢမ်ႇမီးပၵ်း ပေႃးဢမ်ႇဝႆႉပၵ်းပိူင် ႁဝ်းဢဝ်လူင်းတၢင်းတႂ်ႈ ၶႂ်ႈဢဝ်ၶိုၼ်ႈတၢင်းၼိူဝ်ၵေႃႈ ဢဝ်ၶိုၼ်ႈၼႆ ႁဝ်းတေၼၼ်ႉမေႃ ႁဝ်းတေၵၢင်ႇငၢႆႈၼႆၶႃႈ။ ဢၼ်ၼႆႉ မိူဝ်ႈတႄႇၼႆႉ မၼ်းတေၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ႁဝ်းတေလၢတ်ႈတီႈ မိုဝ်းၶႂႃတၢင်းၶႃႈၼေႃႈ။ ႁဝ်းမိပ်ႇသၢႆၸိူင်ႉၼႆၶႃႈ။ မိူဝ်ႈတႄႇၸႃႉၼၼ်ႉ မိပ်ႇသၢႆၸိူင်ႉၼႆ ၶိုၼ်းပွႆႇ ၶိုၼ်းလၢၵ်ႈဢွၵ်ႇၸိူင်ႉၼႆ ႁႂ်ႈမၼ်းၶုတ်ႇသၢႆဢွၵ်ႇၸိူင်ႉၼႆၶႃႈၼေႃႈ။ မိပ်ႇႁႂ်ႈၶိုၼ်းလၢၵ်ႈဢွၵ်ႇ မၼ်းတေ သဵင်တေဢွၵ်ႇၵူႈသၢႆၼႆၶႃႈ။ ဢွၵ်ႇၵူႈသၢႆ ဢၼ်ၼိဝ်ႉႁဝ်းၸပ်းဝႆႉၶႃႈၼေႃႈ။ ၼိဝ်ႉႁဝ်းဢၼ်ၸပ်းၸိူင်ႉၼႆတႄႉ ဢမ်ႇပႃးၶႃႈၼေႃႈ။ ၸိူင်ႉၼႆၶႃႈ။ ၵမ်းၼႆႉ မၼ်းၶိုၼ်းမႃးလဵတ်းၶိုၼ်း ပဵၼ်ၶွတ်ႉ A မၢႆၼႃႇၼႆၶႃႈၼေႃႈ။ ၶွတ်ႉ A မၢႆၼႃႇ ႁဝ်းလဵတ်းသၢႆပဝ်ႇၵမ်း ယဝ်ႉၵေႃႈ တဵၵ်း ဢၼ်ၼႆႉၶႃႈၼေႃႈ။ ၵမ်းၼၼ်ႉ ႁႂ်ႈၸိူင်ႉၼႆ ၵမ်းၼၼ်ႉ ပဵၼ်သၢႆၼိဝ်ႉၸီႉၶႃႈၼေႃႈ။ သၢႆထီႉသွင် သုတ်းၵႃႈၼႆႉၶႃႈၼေႃႈ။ ဢၼ်မိူဝ်ႈၵႆႈ ဢၼ်ၼၼ်ႉ ႁဝ်းႁဵတ်းပဵၼ်ၶၼ်ႈတွၼ်ႈၶႃႈၼေႃႈ။ ဢၼ်ၼႆႉပဵၼ်ၶၼ်ႈတွၼ်ႈ ဢၼ်ၼႆႉပဵၼ်ၶၼ်ႈတွၼ်ႈ။ ပေႃးႁဝ်းဢမ်ႇႁဵတ်းၸိူင်ႉၼႆ ၵူဝ်ပီႈၼွင်ႉၶဝ်တေ တေယၢပ်ႇၸႂ်ၼႆၶႃႈၼေႃႈ။ မိူဝ်ႈတႄႇၸႃႉၼႆႉ မၼ်းတေယၢပ်ႇ။ ၵမ်းၼႆႉ ၶၼ်ႈတွၼ်ႈထီႉသွင်ၶႃႈၼေႃႈ။ ၶၼ်ႈတွၼ်ႈထီႉသွင်ၼႆႉ ပဵၼ်ၼႆၶႃႈၼေႃႈ။ ပဵၼ်ၶွတ်ႉ C ၶႃႈ။ ဢၼ်ၼႆႉ မၼ်းၸိူင်ႉမိူၼ်ၵၼ်ၶႃႈ။ ၵမ်းၼႆႉ ၼိဝ်ႉၸီႉၼႆႉ ၶၢႆႉလူင်းမႃးတၢင်းတႂ်ႈၶႃႈၼေႃႈ။ သွင်ၼိဝ်ႉၼႆႉ ဢမ်ႇၶၢႆႉၵႂႃႇလႂ်။ ၼိဝ်ႉၸီႉၼႆႉ မႃးၼဵၵ်းသၢႆၼႃႈ သၢႆၼိုင်ႈ။ ၼိဝ်ႉၵွႆၼႆႉၵေႃႈ မႃးၼဵၵ်းသၢႆၼိုင်ႈ လွၵ်းၼႆႉ။ ၶိုၼ်းပွႆႇတင်းသွင်သဵၼ်ႈ ဢေႃႈ ၶိုၼ်းပွႆႇတင်းသွင်ၼိဝ်ႉ ၼိဝ်ႉၸီႉတင်းၼိဝ်ႉၵွႆၼႃႇ ပွႆႇၵိုတ်းသွင်ၼိဝ်ႉၼႃႇ။ ၸိူင်ႉၼႆၶႃႈၼေႃႈ။ ၶွတ်ႉ C ၶႃႈ။ ၸိူင်ႉၼႆၶႃႈ။ ယဝ်ႉထႅင်ႈ ၶၼ်ႈတွၼ်ႈထီႉသွင်ၶႃႈၼေႃႈ။ ၶၼ်ႈတွၼ်ႈထီႉသွင် ယဝ်ႉထႅင်ႈ။ ၵမ်းၼႆႉ မႃးထႅင်ႈ ၶၼ်ႈတွၼ်ႈထီႉသၢမ်ၶႃႈ။ ပဵၼ်ၶွတ်ႉ D မၢႆၼႃႇၶႃႈၼေႃႈ။ ၼိဝ်ႉၼႆႉၶႃႈၼႆႉၵေႃႈၶႃႈ ၼိဝ်ႉၸီႉၼႆႉ သၢႆတၢင်းတႂ်ႈသုတ်း သၢႆၼိုင်ႈၼႆႉၶႃႈၼေႃႈ။ ၼဵၵ်းဝႆႉၶွတ်ႉ D မၢႆၼႃႇႁေ ၵမ်းၼႆႉၵေႃႈ ႁဵတ်းၸိူင်ႉမိူၼ်ၵၼ်ၼႆႉၶႃႈ။ တႄႇဝႃႈ ၼိဝ်ႉပုၵ်ႉၼႆႉ မၼ်းတေလူင်းမႃးထႅင်ႈသဵၼ်ႈၶႃႈၼေႃႈ။ မိူၼ်ၵၼ် ၶွတ်ႉ A မၢႆၼႃႇ ၶွတ်ႉ C ၸိူဝ်းၼၼ်ႉ ပဵၼ်ၵၼ်ၼႆ။ ၶွတ်ႉ D မၢႆၼႃႇ မၼ်းတေၶၢႆႉလူင်းမႃး ပဵၼ်သၢႆထီႉသီႇၼႆႉၶႃႈၼေႃႈ။ ၸိူင်ႉၼႆၶႃႈ။ ၶိုၼ်း ၼိဝ်ႉၸီႉၼႆႉ ၸိူင်ႉၼႆၶႃႈၼေႃႈ။ လဵၵ်ႉသၢႆပဝ်ႇၵမ်း ၶိုၼ်းတဵၵ်းႁေ ၶိုၼ်းလဵၵ်ႉထႅင်ႈၵမ်း။ ၵမ်းၼႆႉ မႃးသဵၼ်ႈၼႆႉၶႃႈၼေႃႈ။ ဢဝ်ၼိဝ်ႉၵၢင်လဵၵ်ႉ ၼႆႉၶႃႈၼေႃႈ ပဵၼ်သၢႆထီႉသွင်ၶႃႈၼေႃႈ။ တိုဝ်ႉတိုဝ်ႉၼေႃႈ မၼ်းပဵၼ်သၢႆထီႉၼိုင်ႈ သဵၼ်ႈလဵဝ်ၶႃႈ။ ၸိူင်ႉၼႆၶႃႈၼေႃႈ။ ၸိူင်ႉၼႆၶႃႈ။ ၵမ်းၼႆႉ ဢၼ်ၼႆႉ ၶၼ်ႈတွၼ်ႈထီႉသၢမ်။ ၶိုၼ်းၵႂႃႇၶိုၼ်း ဢၼ်လဵၼ်ႈဢၼ်ၼၼ်ႉၶႃႈၼေႃႈ။ ပဵၼ်သၢႆထီႉသွင် လွၵ်းထီႉသၢမ်ၶႃႈၼေႃႈ။ ၸိူင်ႉၼႆၶႃႈ။ ၶိုၼ်းပွႆႇ ၸိူင်ႉၼႆၶႃႈၼေႃႈ။ တၢၼ်ႇလႄႈၶႃႈ။ လႄႈမႃးမိုဝ်းၶႂႃ။ တိုၵ်ႉသဵၼ်ႈၼႆႉ တိုၵ်ႉသဵၼ်ႈၼႆႉၶိုၼ်းၶႃႈၼေႃႈ။ သၢႆသွင် လဵတ်းသွင်ၵမ်းၶႃႈၼေႃႈ။ တဵၵ်းႁေ လဵတ်းၵမ်း ၶိုၼ်းပွႆႇ လဵတ်းထႅင်ႈၵမ်းၶႃႈၼေႃႈ။ တိုဝ်ႉ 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 ဢၼ်ဝႃႈ ဢၼ်ထီႉသၢမ်ၼႆႉလႄႈ ပဵၼ်သၢႆၼိူဝ်လႅဝ်ၶႃႈ။ သၢႆပဝ်ႇ သၢႆၼိူဝ်။ တဵၵ်း ပွႆႇ ဢၼ်ၼႆႉပဵၼ်သၢႆထီႉသၢမ်ၶႃႈၼေႃႈ။ ၶိုၼ်းမႃးတဵၵ်းၶိုၼ်း ဢၼ်ၼႆႉၶိုၼ်း။ ၵမ်းၼၼ်ႉ ၽိုၵ်းလႅၼ်ႇထႅင်ႈ။ ပေႃးမေႃၼႆႉ ၵမ်းၼၼ်ႉ ၶိုၼ်ႈထႅင်ႈဢၼ် မႃးထိုင်ၵၼ်ၼႆၶႃႈၼေႃႈ။ မႃးသုတ်းၵၼ်ၼႆၵွၼ်ႇ။ ပေႃးမႃးသုတ်းၵၼ်ၼႆ ႁဝ်းၶိုၼ်းၵႂႃႇထႅင်ႈ။ မႃးၶိုၼ်းၶွတ်ႉ 4 ၼႆႉ ဢၼ်ၼၼ်ႉၵေႃႈ ၶိုၼ်းႁဵတ်းမိူၼ်ၵဝ်ႇၶႃႈၼေႃႈ။ မိပ်ႇႁဵတ်းၼႆၵေႃႈ ၶိုၼ်းၸၼ်ဢဝ်ႁဵတ်းၼႆၶႃႈၼေႃႈ။ မိပ်ႇၸၼ် တွင်းဝႆႉ။ မၼ်းတေမီးထႅင်ႈ ဢၼ်လဵၼ်ႈဢၼ်ၼႆႉ ႁဝ်းၶႂ်ႈလဵၼ်ႈ မၼ်းတေသဵင်လီထွမ်ႇမႃးထႅင်ႈဢိတ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ပိုၼ်ႉထၢၼ်ၼႆႉ ႁဝ်းဢမ်ႇပႃးၵေႃႈလႆႈၼႆၶႃႈ။ ၵူၺ်းၵႃႈ ၼင်ႇႁိုဝ်မၼ်းတေလီၵျေႃႇဢိတ်းၼႆ တေလၢတ်ႈၼႄပႃးၼႆဢိတ်း။ ႁၼ်မူတ်း တဵၵ်းၼႆၶႃႈၼေႃႈ။ ၼိဝ်ႉသၢမ်ၼိဝ်ႉၼႆႉ ၼဵၵ်းတီႈၵဝ်ႇ ၼိဝ်ႉၵိင်ႇၵွႆႈၼႆႉ လူင်းမႃးတဵၵ်းသၢႆၼႆႉ တဵၵ်းသၢႆ 1 ၶႃႈၼေႃႈ ၼိဝ်ႉၵိင်ႇၵွႆႈ လဵတ်းၵမ်း ၶိုၼ်းပွႆႇၵေႃႈလဵတ်းထႅင်ႈၵမ်း ၶိုၼ်းတဵၵ်းသၢႆထီႉသွင် ၶိုၼ်းပွႆႇလဵတ်းထႅင်ႈၵမ်း ၸိူင်ႉၼႆၶႃႈ။ ၵမ်းၼႆႉမႃး ၼိဝ်ႉၸီႉၼႆႉၶႃႈၼေႃႈ သၢႆထီႉသၢမ် သၢႆထီႉသၢမ်ၼႆႉ သၢႆပဝ်ႇၶႃႈၼေႃႈ။ ပေႃးသၢႆထီႉသၢမ် မၼ်းတေႁဵတ်းၼႆၶႃႈၼေႃႈ။ ၵမ်းၼႆႉ သၢႆထီႉသီႇ သၢႆထီႉသီႇၼႆႉ ႁဝ်းတေလႆႈ မၼ်းပဵၼ် မႃးၺႃးတီႈၼိဝ်ႉၵၢင်ၼႆႉၶႃႈၼေႃႈ။ ႁဝ်းတေပွႆႇၼိဝ်ႉၵၢင်ၼႆႉ ႁဝ်းၶိုၼ်းတဵၵ်းၶိုၼ်းၶႃႈၼေႃႈ။ ၸိူင်ႉၼႆၶႃႈ ၶိုၼ်းမႃးတဵၵ်းၼႆႉ ပေႃးသၢႆ ၸိူင်ႉၼႆၶႃႈၼေႃႈ လဵတ်းသၢႆပဝ်ႇၵမ်း သၢႆထီႉသီႇၼႆႉၶႃႈၼေႃႈ သၢႆထီႉသီႇၼႆႉ ၶိုၼ်းဢဝ်မိုဝ်းႁဝ်းပၵ်းသႂ်ႇဝႆးဝႆးၶႃႈၼေႃႈ။ လဵတ်းယဝ်ႉႁႂ်ႈၶိုၼ်းဢဝ်မိုဝ်းႁဝ်းၼႆႉ ပၵ်းသႂ်ႇၼႆၶႃႈ။ ပွႆး တေလၢတ်ႈၼႄၶိုၼ်းမိူဝ်ႈတႄႇၵေႃႈ ၵမ်းၼႆႉ ဢဝ်ၼိဝ်ႉၸီႉလဵတ်း လဵတ်းသဵၼ်ႈၼႆႉၵမ်း ၶိုၼ်းမႃးထႅင်ႈ တၢမ်းၵၼ်ထႅင်ႈၵမ်းၶႃႈၼေႃႈ။ မိူဝ်ႈလဵတ်းၵၼ်ၼႆႉၼႆႉ လဵတ်းသၢႆပဝ်ႇ ပေႃးလဵတ်းၶိုၼ်ႈမႃးထႅင်ႈသဵၼ်ႈၼႆႉ လဵတ်းသၢႆပဝ်ႇႁေ ၶိုၼ်းဢဝ်ၼႆႉပၵ်းသႂ်ႇၶႃႈၼေႃႈ၊ ၼိဝ်ႉၵၢင်ပၵ်းသႂ်ႇ။ ၶိုၼ်းလဵတ်းၶိုၼ်းသၢႆပဝ်ႇမိူၼ်ၵၼ်။ ၸိူင်ႉၼႆၶႃႈၼေႃႈ။ ၸိူင်ႉၼႆၶႃႈ။ တေလၢတ်ႈၼႄထိုင်ထိုင်။ ၸိူင်ႉၼႆၶႃႈၼေႃႈ။ ၸိူင်ႉၼႆၶႃႈ။ ပေႃးႁွင်ႉၽဵင်းၸွမ်းၼႆၵေႃႈ လီမူၼ်ႈလီသိူဝ်းလီၵျေႃႇ လိၼ်မိူင်းလူင်ၼၢင်း ၸူးလူဝ်ႇလူဝ်ႇ။ ဢေႃႈၶႃႈ မႂ်ႇသုင်ၶႃႈ။